သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ်မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇတီႈၼႂ်းဝၼ်းထီႉ 15 လိူၼ်ထူၼ်ႈ 3 ပီ 2024 ၼႆၶႃႈဢေႃႈ။ ပီလိူၼ်ဝၼ်းတႆးႁဝ်းၶႃႈၵေႃႈ တူၵ်းမႅၼ်ႈယူႇတီႈၼႂ်း လိူၼ် 4 မႂ်ႇ 6 ၶမ်ႈ ပီတႆး 2118 ၼီႈ၊ ပီသႃႇသၼႃႇ 2567 ၼီႈ ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် ထႅင်ႈၵမ်းၼိုင်ႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်းပၼ်ႁႅင်းဝႆႉယူႇၼႆၵေႃႈ တုင်းတၵ်ႉလႆႈမႃးပႃးၼႆၶႃႈၼေႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃးသေၵမ်းၼႆၶႃႈဢေႃႈ။ တွၼ်ႈတႃႇတီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇယူႇလၢႆလၢႆဢၼ် တေမႃးၽၢၵ်ႇတွၼ်ႈထိုင် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢွၼ်တၢင်းသုတ်းၵေႃႈ တေပဵၼ်ၶၢဝ်ႇတီႈတၢင်းသီႇပေႃႉ ၵျွၵ်ႉမႄးၼႆၶႃႈၼေႃႈ။ သိုၵ်း TNLA ပိၵ်ႉတၢင်းၼႂ်းၵႄႈသီႇပေႃႉ ၵျွၵ်ႉမႄး။ ယၢမ်းလဵဝ် သိုၵ်း TNLA ၸီႉသင်ႇပိၵ်ႉသဵၼ်ႈတၢင်း ၼႂ်းၵႄႈသီႇပေႃႉ ၵျွၵ်ႉမႄးသေ ႁဵတ်းႁႂ်ႈၵူၼ်းမိူင်း ၵႂႃႇမႃးထူပ်းတၢင်းယၢပ်ႇၽိုတ်ႇႁႅင်း။ တႄႇဢဝ်ဝၼ်းထီႉ 13 လိူၼ်ထူၼ်ႈ 3 ပီ 2024 ၼႆႉမႃး သိုၵ်းတဢၢင်း TNLA ၵိုင်ႉၵၢင်ႉ ဢွၵ်ႇၶေႃႈၸီႉသင်ႇ ႁၢမ်ႈၵူၼ်းမိူင်းတူင်ႉၼိုင်ၵႂႃႇမႃး ၼႂ်းၵႄႈၵျွၵ်ႉမႄး သီႇပေႃႉ ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ယွၼ်ႉသိုၵ်းမၢၼ်ႈ ထႅမ်ႁႅင်းသိုၵ်းမႃးၼမ်လႄႈ ႁဵတ်းႁႂ်ႈၵူၼ်းမိူင်း ၸိူဝ်းမီးၵၢၼ်လမ်ႇလွင်ႈ လူဝ်ႇၵႂႃႇႁူင်းယႃ လူဝ်ႇတေႃႉၶူဝ်းၵုၼ်ႇ ၸိူဝ်းၼႆႉ ထူပ်းတၢင်းယၢပ်ႇၸွမ်းၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းၵျွၵ်ႉမႄးတႄႉ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈဝႃႈ ၸုမ်းယိပ်းၵွင်ႈၵၢင်ႇၶဝ် ထႅမ်ႁႅင်းသိုၵ်းတူင်ႉၼိုင်မႃးၼမ်သေၵူႈပွၵ်ႈ။ ၸူဝ်ႈသဵင်ၵွင်ႈယဵၼ်ၼႆႉ ၵူၼ်းမိူင်းသီႇပေႃႉ ၵျွၵ်ႉမႄးၶဝ် ၵႆႉၶီႇလူတ်ႉၶိူင်ႈၵႂႃႇမႃးယူႇသေတႃႉၵေႃႈ မိူဝ်ႈလဵဝ် သိုၵ်းတဢၢင်းၶဝ် ဢမ်ႇပၼ်ၵႂႃႇမႃးယဝ်ႉ။ ပေႃးမီးၵၢၼ်လမ်ႇလွင်ႈ လူဝ်ႇၵႂႃႇမႃးတႄႉ ယၢပ်ႇၼႆၶႃႈဢေႃႈ။ ယၢမ်းလဵဝ် သိုၵ်း SSPP တင်းသိုၵ်း TNLA ၵေႃႈ ထႅမ်ႁႅင်းသိုၵ်းထႅင်ႈတင်းၼမ်ၵူၺ်းဢမ်ႇၵႃး ပၢႆၶုတ်းလုၵ်းထႅၼ်ႈဝႆႉ ဝၢႆးပၢင်တွပ်ႇလဵၵ်ႉလုၵ်ႈႁဵၼ်း ၸၼ်ႉသုင်ယဝ်ႉတႄႉ လႄႈ ပၢင်တိုၵ်းတေၸၢင်ႈၵိူတ်ႇၶိုၼ်ႈထႅင်ႈယူႇ ဝႃႈၼႆၶႃႈဢေႃႈ။ သိုၵ်း TNLA လႄႈ သိုၵ်း SSPP ၶဝ်ၵေႃႈ ဢွၼ်ၵၼ်ၶုတ်းလုၵ်းထႅၼ်ႈဝႆႉ ၸွမ်းတၢင်းၵႂႃႇမႃး ၵျွၵ်ႉမႄး သီႇပေႃႉ ၸိူဝ်းၼႆႉ။ သိုၵ်းမၢၼ်ႈၵေႃႈ ၸႂ်ႉဢဵၼ်ႁႅင်းသိုၵ်းၶဝ် ၵႆႉပၼ်ႇလဵပ်ႈၸွမ်း သဵၼ်ႈတၢင်းသၢႆတၢင်းၼႆႉလႄႈ ၸႅၵ်ႇဢဵၼ်ႁႅင်းၶဝ်ဝႆႉလၢႆလၢႆတီႈ။ ၵူၼ်းပိုၼ်ႉတီႈၵျွၵ်ႉမႄးတႄႉၵေႃႈ သိုပ်ႇလၢတ်ႈၼင်ႇၼႆၶႃႈဢေႃႈ။ ၼႂ်းၵႄႈသီႇပေႃႉ ၵျွၵ်ႉမႄးၼႆႉ လုၵ်ႉမေႃႇၵိူဝ် ထိုင်ၶူဝ်ၼမ်ႉသိမ်ႇ တေႃႇထိုင် လွႆၶေႃ ၼႃးၶေႃ ဝၢၼ်ႈပူးၶႃး ၸိူဝ်းၼႆႉသမ်ႉ မီးသိုၵ်းတဢၢင်းပႂ်ႉဝႆႉ။ တႄႇဢဝ်သဵၼ်ႈတၢင်းလူင် ဝဵင်းၵျွၵ်ႉမႄး ၼွင်ပိင် ႁူဝ်ၵိုတ်ႈ ၸိူဝ်းၼၼ်ႉသမ်ႉ မီး SSPP လႄႈ သိုၵ်းမၢၼ်ႈ တူင်ႉၼိုင်ဝႆႉၼႆၶႃႈဢေႃႈ။ မိူဝ်ႈႁၢင်လိူၼ်ၾႅပ်ႇဝႃႇရီႇ ပူၼ်ႉမႃးၼႆႉ ထႅဝ်ၵႃးသိုၵ်းမၢၼ်ႈ လုၵ်ႉတၢင်းမိူင်းယႆသေ မုင်ႈၸူးတၢင်းသီႇပေႃႉ ဢမ်ႇယွမ်းသဝ်းလမ်း။ မိူဝ်ႈလဵဝ် ယွၼ်ႉၸုမ်းယိပ်းၵွင်ႈၵၢင်ႇ လၢႆၸုမ်း တူင်ႉၼိုင်ယူႇသဝ်းၸွမ်း ၼႂ်းၵႄႈသီႇပေႃႉ ၵျွၵ်ႉမႄးသေဢမ်ႇၵႃး သမ်ႉမီးလွင်ႈႁႄႉႁၢမ်ႈၵူၼ်းမိူင်းၵႂႃႇမႃးထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်း ယိုင်ႈၶႅၼ်းလႆႈယူႇၵပ်းၵိၼ်းၼႆၶႃႈဢေႃႈ။ ဝၼ်းထီႉ 13 ၼႆႉၵူၺ်းၼင်ႇၵဝ်ႇ သိုၵ်းတဢၢင်း ဢၼ်ပႂ်ႉဝႆႉတီႈတၢင်းၶဝ်ႈဝၢၼ်ႈၼမ်ႉႁူးၼွႆႉ ဢိူင်ႇဝၢၼ်ႈႁၢႆး ၸႄႈဝဵင်းသီႇပေႃႉၼၼ်ႉၵေႃႈ ႁႄႉႁၢမ်ႈဢမ်ႇပၼ်လူတ်ႉၵႃးၵူၼ်းမိူင်းၵႂႃႇမႃး ႁဵတ်းႁႂ်ႈလူတ်ႉၵႃးၵူၼ်းမိူင်း လႆႈဝၢႆႇပွၵ်ႈၶိုၼ်းတၢင်းၵဝ်ႇ။ လိူဝ်ၼၼ်ႉ ထေႃႈၵႃးတၢင်ႇၶဝ်ႈၵၢပ်ႇ ၵႃးတၢင်ႇၵူၼ်းၸိူဝ်းၼႆႉ လႆႈၵိုတ်းၶမ်ဝႆႉၸွမ်းပွတ်းတၢင်းၵေႃႈ မီးတင်းၼမ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈႁႄႉႁၢမ်ႈတီႈသဵၼ်ႈတၢင်းၼႆႉသေ သိုၵ်း TNLA တႄႉ ယၢမ်ႈလၢတ်ႈဝႆႉဝႃႈ ၵူတ်ႇထတ်းတႃႇလွင်ႈႁူမ်ႇလူမ်ႈၵူၺ်းၼႆၶႃႈ။ ၼႂ်းဝူင်ႈၼႆႉၵူၺ်း သိုၵ်း TNLA ထႅမ်ႁႅင်းသိုၵ်း လုၵ်ႉဝဵင်းၼမ်ႉၶမ်း မုင်ႈၸူးတၢင်းဝဵင်းၵျွၵ်ႉမႄးၼႆႉ ဢမ်ႇယွမ်းသၢမ်တပ်ႉၵွင်ယဝ်ႉ ဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈတၢင်း ၼႂ်းၵႄႈသီႇပေႃႉ ၵျွၵ်ႉမႄး ၸိူဝ်းၼႆႉၶႃႈဢေႃႈ။ သိုပ်ႇသေ တေၶိုၼ်းဢွၼ်ဢဝ် ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ မႃးထွမ်ႇငိၼ်းၶၢဝ်ႇတၢင်းၵေးသီး သိုၵ်းမၢၼ်ႈတီႈၵေးသီး ႁွင်ႉဢုပ်ႇၽူႈၵွၼ်းပွၵ်ႉၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈ ၶလယ 131 ႁွင်ႉဢုပ်ႇၽူႈၵွၼ်းပွၵ်ႉ ၼႂ်းဝဵင်းၵေးသီးတင်းမူတ်း လွင်ႈၵဵပ်းသဵၼ်ႈမၢႆမုင်ႉႁေႃႁိူၼ်း ၼႆၶႃႈဢေႃႈ။ ဝၼ်းထီႉ 13 လိူၼ်ထူၼ်ႈ 3 ပီ 2024 ယၢမ်းၵၢင်ၼႂ် 9 မူင်း ယူႇတီႈႁူဝ်သိုၵ်းလူင် ဢႃႇၵႃႇၵူဝ်ႇၵူဝ်ႇ ၽူႈၵွၼ်းတပ်ႉ ၶလယ 131 ႁွင်ႉႁူပ်ႉဢုပ်ႇဢူဝ်းၸွမ်း ၽူႈၵွၼ်းပွၵ်ႉ မိူၼ်ၼင်ႇ ပွၵ်ႉၵၢတ်ႇ၊ ပွၵ်ႉဝၢၼ်ႈၵၢင်၊ ပွၵ်ႉၵၢင်ပၢင်ႇ၊ ပွၵ်ႉၵုင်းႁေႃ၊ ပွၵ်ႉလူင်ပူႉ လႄႈ ပွၵ်ႉႁူဝ်ၶူဝ် ၼႂ်းဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ႁွင်ႉၵႂႃႇဢုပ်ႇဢူဝ်းတီႈၼႂ်းတပ်ႉၶဝ် ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းၵေးသီး လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈဝႃႈ ၶဝ်ႁွင်ႉၽူႈၵွၼ်းပွၵ်ႉၵႂႃႇတင်းႁူၵ်းပွၵ်ႉ ႁွင်ႉဢုပ်ႇလွင်ႈၵဵပ်းသဵၼ်ႈမၢႆႁူဝ်ၵူၼ်း မိူၼ်ၼင်ႇ ၽူႈယိင်း ဢႃႇယု 18 ထိုင် 27 ပီ၊ ၽူႈၸၢႆး ဢႃႇယု 18 ထိုင် 35 ပီ ၸိူဝ်းၼႆႉ ႁႂ်ႈၵဵပ်းသဵၼ်ႈမၢႆပၼ်ၶဝ်။ မိူၼ်ၼင်ႇ ၼိုင်ႈႁိူၼ်းလႂ် မီးၵူၼ်းလၢႆၵေႃႉ ၸိူဝ်းဢမ်ႇမီးၼၼ်ႉလူး ၶဝ်ၵႂႃႇလႂ် ဢွၵ်ႇတၢင်းဝႆႉႁႃႉ ၵႂႃႇမိူင်းထႆးဝႆႉႁႃႉ ၼႆၸိူဝ်းၼႆႉ ႁႂ်ႈတႅမ်ႈသႂ်ႇပၼ်မူတ်းမူတ်း ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေ ယၢမ်းလဵဝ် ၵူၼ်းမိူင်းၵေးသီးတႄႉ ဢွၼ်ၵၼ်တိုၼ်ႇသၢၼ်ႈမူတ်း၊ မၢင်ၸိူဝ်းႁၢင်ႈႁႅၼ်းၶိုင်ပၢႆႈ၊ မၢင်ၸိူဝ်းႁၢင်ႈႁႅၼ်းတေၶဝ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်းတႆး ၸဵမ်ၸိူဝ်းၼႆႉၵေႃႈမီး ၼႆၶႃႈ။ ယၢမ်းလဵဝ် ၵူၼ်းၵေးသီးၼႆႉ လႆႈထုၵ်ႇမိပ်ႇဢီး ၼႂ်းၵႄႈသိုၵ်းလၢႆၾၢႆႇလႄႈ ၸိူဝ်းမီးလုၵ်ႈၸၢႆးသွင်သၢမ်ၵေႃႉ ၸိူဝ်းၼၼ်ႉၵေႃႈ ဢွၼ်ၵၼ်ပၢႆႈတင်းႁိူၼ်းတင်းယေးၵေႃႈမီး။ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းတီႈၵေးသီး လၢတ်ႈတီႈႁဝ်းၶႃႈဝႃႈ တေႃႈလဵဝ်ၼႆႉ သိုၵ်းမၢၼ်ႈႁႂ်ႈၵဵပ်းၸရၢင်းပၼ်ၶဝ်ၵူၺ်း ဢမ်ႇၸႂ်ႈထိုင်ၶၵ်ႉတွၼ်ႈၵဵပ်းသိုၵ်း။ ၵူၺ်းၵႃႈ သိုၵ်း SSPP တႄႉ တိုၼ်းဝႃႈၵဵပ်းယဝ်ႉ။ ၵွပ်ႈၼႆလႄႈ ၵူၼ်းမိူင်းၼႆႉ ဢွၼ်ၵၼ်ပၢႆႈဢွၵ်ႇဝဵင်းၼႆႉ တင်းၼမ်ယဝ်ႉ။ မၢင်ၸိူဝ်းဢမ်ႇၶၢမ်ႇဢဝ်သင် ပွႆႇၽႃႈႁိူၼ်းယေးပၢႆႈၵေႃႈ မီးတင်းၼမ်။ သင်ဝႃႈ ဝၢႆးလိူၼ် 5 မႃး သိုၵ်းမၢၼ်ႈတႄႇၵဵပ်းထႅင်ႈတႄႉ ၵူၼ်းမိူင်းၼႆႉ ဢမ်ႇၵိုတ်းသင်ယဝ်ႉ တေပၢႆႈမူတ်းယဝ်ႉ။ ၵူၼ်းမိူင်းမၢင်ၸိူဝ်းတႄႉ ဝူၼ်ႉဝႃႈ တႃႇႁဵတ်းသိုၵ်းမၢၼ်ႈ ၶဝ်ႈႁဵတ်းသိုၵ်းတႆးၼႆၵေႃႈမီး၊ မၢင်ၸိူဝ်းၵေႃႈ ႁၢင်ႈႁႅၼ်းတႃႇပၢႆႈ ၸိူဝ်းၼႆႉၵေႃႈမီး ၼႆၶႃႈဢေႃႈ။ ယၢမ်းလဵဝ် ၸုမ်းယိပ်းၵွင်ႈၵၢင်ႇ ဢၼ်တူင်ႉၼိုင်ၼႂ်းၸႄႈဝဵင်းၵေးသီးၼႆႉသမ်ႉ မိူၼ်ၼင်ႇ သိုၵ်းမၢၼ်ႈ တပ်ႉ ၶလယ 131၊ ၸၵၶ 2 မိူင်းၼွင်၊ ၶလယ 286 ၸိူဝ်းၼႆႉ ယဝ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸိူဝ်းၼႆႉထႅင်ႈ ၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈတၢင်းၵေးသီး ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ သိုပ်ႇသေ တေၶိုၼ်းဢွၼ်ပီႈၼွင်ႉၶဝ်ၶႃႈ မႃးထွမ်ႇငိၼ်းၶၢဝ်ႇတီႈတၢင်းသႅၼ်ဝီ ၼႆၶႃႈဢေႃႈ။ ဝဵင်းသႅၼ်ဝီ ပိုတ်ႇပၢင်တေႃႇလွင်းၵိုၼ်းၶွၼ်ႈ။ ၽွင်းဝၢၼ်ႈမိူင်းသုၵ်ႉယုင်ႈၼႆႉ သိုၵ်းၵူဝ်းၵၢင်ႉ MNDAA ပိုတ်ႇပၢင်တေႃႇလွင်းၶိုၵ်ႉယႂ်ႇ တီႈၵၢင်ဝဵင်းသႅၼ်ဝီ မီးၵူၼ်းတေႃႇလွင်းၵိုၼ်းၶွၼ်ႈၵူႈၶၢဝ်း။ တႄႇဢဝ်ႁၢင်လိူၼ်ၾႅပ်ႇဝႃႇရီႇ ပီ 2024 ၼႆႉမႃး တေႃႇထိုင်ယၢမ်းလဵဝ် သိုၵ်းၵူဝ်းၵၢင်ႉ MNDAA ပဵၼ်ၸဝ်ႈတႅင်ႇလူင်သေ ပိုတ်ႇပၢင်တေႃႇလွင်းမႃး တီႈပၢင်ႇလိူၼ် 4 ၵၢင်ဝဵင်းသႅၼ်ဝီ ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၵူၼ်းပိုၼ်ႉတီႈဝဵင်းသႅၼ်ဝီ လၢတ်ႈတီႈႁဝ်းၶႃႈဝႃႈ ပဵၼ်သိုၵ်းၵူဝ်းၵၢင်ႉၵမ်းလဵဝ်ယဝ်ႉ ဢၼ်ပဵၼ်ၸဝ်ႈတႅင်ႇလူင်မၼ်းသေ ပိုတ်ႇပၢင်တေႃႇလွင်းမႃးၼႆႉ။ ပၢင်တေႃႇလွင်းတီႈသႅၼ်ဝီၼႆႉ ၶဝ်တႄႇပိုတ်ႇမႃး တင်ႈတႄႇပီမႂ်ႇၶႄႇၼၼ်ႉသေ ၼိုင်ႈတီႈလႂ် ၶဝ်ပိုတ်ႇၼိုင်ႈဢိတ်းၼိုင်ႈဢွတ်းၵႂႃႇၸိူင်ႉၼၼ်။ ထိုင်မႃးႁၢင်လိူၼ်ၾႅပ်ႇဝႃႇရီႇၼၼ်ႉ ၶဝ်ၶိုၼ်းၶၢႆႉမႃးၶွၼ်ႈတီႈလဵဝ် တီႈပၢင်ႇလိူၼ် 4 ၼႆႉသေ မႃးၸတ်းႁဵတ်းယႂ်ႇလူင် တေႃႇထိုင်ယၢမ်းလဵဝ် ၼႆၶႃႈဢေႃႈ။ တီႈၼႂ်းပၢင်တေႃႇလွင်းၼႆႉ မီးဝႆႉမိူၼ်ၼင်ႇ ၽၢႆႉၵိဝ်း မၢၵ်ႇၵိင်ႈလွႆ လႄႈ ၵွင်ႇၵိၼ်ႇ လႄႈ ဢိၵ်ႇထႅင်ႈလၢႆလၢႆဢၼ်။ ပၢင်တေႃႇလွင်းၼႆႉ တေၸတ်းႁဵတ်းတေႃႇထိုင်လိူၼ် 5 သွၼ်းၼမ်ႉ ၼႆၶႃႈဢေႃႈ။ ယွၼ်ႉၽႅၼ်ၵၢၼ်ယၢၼ်ႇသိုၵ်း 1027 ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်းၼႆႉသေ ႁဵတ်းႁႂ်ႈၵူၼ်းမိူင်းသႅၼ်ဝီ ပၢႆႈၽေးသိုၵ်း ၼပ်ႉႁူဝ်မိုၼ်ႇ ႁိူၼ်းယေးဝတ်ႉမုၼ်ၸဝ်ႈ လူႉၵွႆယွၵ်းယွႆး ထုၵ်ႇၾႆးမႆႈမွၵ်ႈ 600 လင် ၵူၼ်းမိူင်းလူႉတၢႆ ၵိူၵ်းႁိူၼ်းယေး ၸိူဝ်းၼႆႉၵေႃႈမီးၼမ် ၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈတၢင်းသႅၼ်ဝီ ၼႆၶႃႈ။ သိုပ်ႇသေၶၢဝ်ႇထႅင်ႈႁူဝ်ၼိုင်ႈတႄႉၵေႃႈ တေပဵၼ်လွင်ႈ သိုၵ်းမၢၼ်ႈၼေႇပျီႇတေႃႇ ႁၢမ်ႈၵူၼ်းမိူင်းမႃးလႅၵ်ႈၸိုဝ်ႈ လႄႈ မုၼ်ႉမႄးၶေႃႈမုၼ်းသုၼ်ႇတူဝ် ၼႆၶႃႈဢေႃႈ။ သိုၵ်းမၢၼ်ႈၼေႇပျီႇတေႃႇ ဢွၵ်ႇလဵၵ်ႈၸီႉသင်ႇၸူး ၵူႈၸႄႈဝဵင်း ၼႂ်းမိူင်းႁူမ်ႈတုမ် ၼႂ်းၶၢဝ်းတၢင်းလိူၼ်သွင်လိူၼ်ၼႆႉ ႁၢမ်ႈၵူၼ်းမိူင်းလႅၵ်ႈၶေႃႈမုၼ်းသုၼ်ႇတူဝ်။ သင်ဝႃႈပဵၼ်လွင်ႈယႂ်ႇ ဢမ်ႇလႅၵ်ႈဢမ်ႇလႆႈၸိုင် ႁႂ်ႈတၢင်ႇလဵၵ်ႈမႃးပဵၼ်တၢင်းၵၢၼ် ထိုင်ၸၼ်ႉၼေႇပျီႇတေႃႇ။ ၽၢႆႇၼေႇပျီႇတေႃႇ တေထတ်းသၢင်ပၼ်ၶႂၢင်ႉယဝ်ႉ ၸင်ႇတေၸၢင်ႈလႆႈၶေႃႈမုၼ်းသုၼ်ႇတူဝ် ဝႃႈၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇ တီႈၼေႇပျီႇတေႃႇၼၼ်ႉ ပႃးဝႆႉဝႃႈ မႆႈၸႂ်ၵူဝ်ၵူၼ်းၸိူဝ်းၶဝ်ႈပႃးၼႂ်းသဵၼ်ႈၸိုဝ်ႈ တေလႆႈႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ မႃးလႅၵ်ႈၶေႃႈမုၼ်းသုၼ်ႇတူဝ် လႅၼ်ဢႃႇယု ပီၵိူတ်ႇၸိူဝ်းၼႆႉ။ ၵူၺ်းၵႃႈ ပေႃးပဵၼ်လႅၵ်ႈၸိုဝ်ႈပေႃႈမႄႈၵူၺ်းတႄႉ တေလူတ်းယွၼ်ႇလွင်ႈၵူတ်ႇထတ်း မိပ်ႇငႅၼ်းယူႇၽွင်ႈ ဝႃႈၼႆပႃး။ ၼႂ်းႁူဝ်လိူၼ်မၢတ်ႉၶျ်ၼႆႉ ၾၢႆႇတၢင်းတပ်ႉသိုၵ်းမၢၼ်ႈ ဢွၵ်ႇလိၵ်ႈပိုၼ်ၽၢဝ်ႇ ယွၼ်းသဵၼ်ႈၸိုဝ်ႈ ၵူၼ်းၼုမ်ႇၵူၼ်းမိူင်းမႃး ပဵၼ်တၢင်းၵၢၼ် တႃႇႁၢပ်ႇၵၢၼ်သိုၵ်း ၼင်ႇၶဝ်ပိုၼ်ၽၢဝ်ႇဝႆႉ။ ပေႃးပဵၼ်ပွၵ်ႉဝၢၼ်ႈလဵၵ်ႉ ၼိုင်ႈပွၵ်ႉ တူၵ်းသွင်ၵေႃႉ၊ ပေႃးပွၵ်ႉဝၢၼ်ႈယႂ်ႇၵေႃႈ သၢမ်ၵေႃႉ ထိုင်ႁႃႈၵေႃႉ ၸိူဝ်းၼႆႉ။ ဢိင်ၼိူဝ်လွင်ႈၼႆႉသေ ၵူၼ်းၼုမ်ႇလုၵ်ႈဢွၼ်ႇ သႅၼ်းပၢၼ် တေလႆႈႁၢပ်ႇၵၢၼ်သိုၵ်းၼႆႉ ဢွၼ်ၵၼ်ႁႃတၢင်းပၢႆႈ မၢင်ဝဵင်းသမ်ႉပေႃးယဵၼ် ၼႆၶႃႈဢေႃႈ။ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇဝႆႉတႄႉ ၵူၼ်းၼုမ်ႇဢၼ်တေလႆႈၶဝ်ႈႁၢပ်ႇၵၢၼ်သိုၵ်းၼႆႉ ပဵၼ်ၵူၼ်းၸိူဝ်းဢႃႇယု 18 ထိုင် 35 ပီ၊ ၼၢင်းယိင်းသမ်ႉ ဢႃႇယု 18 ထိုင် 27 ပီ။ ပေႃးပဵၼ်ၵူၼ်းမီးတၢင်းႁူႉတၢင်းမေႃပိင်ႇၺႃႇ ဢမ်ႇၼၼ် မေႃတိၼ်မေႃမိုဝ်းသေလွင်ႈလွင်ႈၼႆ ပေႃးပဵၼ်ၵူၼ်းၸၢႆး တေႃႇထိုင်ဢႃႇယု 45 ပီ၊ ပေႃးပဵၼ်ၼၢင်းယိင်း တေႃႇထိုင်ဢႃႇယု 35 ပီ တေလႆႈႁၢပ်ႇၵၢၼ်သိုၵ်းပႃး ဝႃႈၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈ ဢၼ်တီႈၵူၼ်းၸိူဝ်းၶႂ်ႈမူၼ်ႉမႄး လႅၵ်ႈလၢႆႈၸိုဝ်ႈ ၶေႃႈမုၼ်းသုၼ်ႇတူဝ်ၸိူဝ်းၼၼ်ႉ ၼႆၶႃႈၼေႃႈ။ သိုပ်ႇသေ တေၶိုၼ်းဢွၼ်ဢဝ် ပီႈၼွင်ႉၶဝ်ၶႃႈ မႃးထွမ်ႇငိၼ်းထႅင်ႈၶၢဝ်ႇဢၼ်ၼႆႉၶႃႈဢေႃႈ။ NLD လႄႈ NUCC တိုၵ်းသူၼ်းၵူၼ်းမိူင်း လူင်းလၢႆးမိုဝ်းသၢၼ်ၶတ်း သိုၵ်းမၢၼ်ႈ ၵဵပ်းၵူၼ်းမိူင်းႁဵတ်းသိုၵ်း။ သိုၵ်းမၢၼ်ႈပိုၼ်ၽၢဝ်ႇ ၵဵပ်းၵူၼ်းသိုၵ်းမႂ်ႇ သၢင်ႈလူင်းၸူးၵူၼ်းမိူင်း ႁႂ်ႈသူင်ႇၵူၼ်းပၼ်ၶဝ်ယူႇယၢမ်းလဵဝ်ၼႆႉ ယူႇတီႈပႃႇတီႇၵၢၼ်မိူင်း NLD လႄႈ ၶွင်ႇသီႇၵိူဝ်းၵုမ်လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUCC ပိုၼ်ၽၢဝ်ႇသၢၼ်ၶတ်း မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ်ၼႆႉသေ တိုၵ်းသူၼ်းပႃးၵူၼ်းၼုမ်ႇၵူၼ်းမိူင်း ၸိူဝ်းလဵၼ်ႈဢိၼ်ႇထႃႇၼႅတ်ႉဝႃႈ ႁႂ်ႈၶဝ်ႈပၼ်သဵၼ်ႈၸိုဝ်ႈသေ လူင်းလၢႆးမိုဝ်းသၢၼ်ၶတ်းၸွမ်း တီႈဝႅပ်ႉသၢႆႉ www.change.org/antiforcedconscription ၼၼ်ႉသေၵမ်း ဝႃႈၼႆၶႃႈဢေႃႈ။ လၢႆးမိုဝ်းၵူၼ်းမိူင်းၼၼ်ႉ တေသူင်ႇၸူးလူင်ပွင်ၸိုင်ႈၵူႈမိူင်းမိူင်း၊ သူင်ႇၸူးဢႃႇသီႇယၼ်ႇ ၶွင်ႇသီႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉ၊ ၶွင်ႇသီႇသုၼ်ႇလႆႈၵူၼ်းၸၢတ်ႈၸိုင်ႈလုမ်ႈၾႃႉ၊ ၸုမ်းႁႅင်းၵၢၼ်ၵူႈမိူင်းမိူင်း ၸၢတ်ႈၸိုင်ႈယူးရူပ်ႉၶဝ်ၸိူဝ်းၼႆႉ ႁႂ်ႈလႆႈႁပ်ႉႁူႉၸွမ်းသေ ႁႂ်ႈဢွၼ်ၵၼ်ပၼ်ႁႅင်းဢီးတီႈသိုၵ်းမၢၼ်ႈ ႁႂ်ႈၵိုတ်းလွင်ႈဢဝ်ၵူၼ်းမိူင်းမႃးႁဵတ်းသိုၵ်း ဝႃႈၼႆဝႆႉၶႃႈဢေႃႈ။ ၼႂ်းလိၵ်ႈၼၼ်ႉပႃးဝႆႉဝႃႈ မၢႆမီႈၵဵပ်းသိုၵ်းၶွင်ၸုမ်းသိုၵ်းမၢၼ်ႈၼႆႉ ဢမ်ႇမီးၽွၼ်းလီတႃႇၵူၼ်းမိူင်း၊ ပဵၼ်ၽွၼ်းလီတႃႇပၢႆးမၢၵ်ႈမီးသုၼ်ႇတူဝ်ၶွင်ၸုမ်းသိုၵ်းမၢၼ်ႈ၊ တေဢဝ်ၵူၼ်းၼုမ်ႇၵူၼ်းမိူင်းၵႂႃႇတၢႆတၢင်ၶဝ်ႈၼႃႈသိုၵ်းၵူၺ်း။ ၵွပ်ႈၼႆလႄႈ ၵူၼ်းတင်းလုမ်ႈၾႃႉ လီဢွၼ်ၵၼ်သၢၼ်ၶတ်းသေ ၵိုတ်းယိုတ်းသိုၵ်းမၢၼ်ႈဝႆးဝႆး ပႃးဝႆႉၼင်ႇၼႆၶႃႈဢေႃႈ။ ၵူၼ်းမိူင်းၼႂ်းၸိုင်ႈတႆးပွတ်းၸၢၼ်းတႄႉ လၢတ်ႈဝႃႈ ၽိူဝ်ႇၵႂႃႇတၢႆတၢင်သိုၵ်းမၢၼ်ႈ တႃႇၶဝ်ႈႁူမ်ႈၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၽႂ်မၼ်း တႃႇတေမီးၽွၼ်းလီတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ ဝႃႈၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈ ဢၼ်တီႈ NLD လႄႈတင်း NUCC တိုၵ်းသူၼ်းႁႂ်ႈၵူၼ်းမိူင်း လူင်းလၢႆးမိုဝ်းသေသၢၼ်ၶတ်း လွင်ႈဢၼ်သိုၵ်းမၢၼ်ႈၵဵပ်းသိုၵ်းၼႆၶႃႈၼေႃႈ။ ဢေႃႈၶႃႈ သိုပ်ႇထႅင်ႈၵေႃႈ တေဢွၼ်ဢဝ် ပေႃႈမႄႈပီႈၼွင်ႉၶဝ်ၶႃႈ မႃးႁပ်ႉထွမ်ႇငိၼ်းထႅင်ႈ UNICEF ပိုၼ်ၽၢဝ်ႇဝႃႈ ယွၼ်ႉၸူဝ်ႈသိုၵ်းမၢၼ်ႈယိုတ်းမိူင်းၼႆႉ လုၵ်ႈဢွၼ်ႇမိူင်းမၢၼ်ႈ 18 လၢၼ်ႉပၢႆ ဢိုပ်းယၢၵ်ႈဝႆႉ ၼႆၶႃႈဢေႃႈ။ UNICEF ပိုၼ်ၽၢဝ်ႇ မိူဝ်ႈဝႃး ဝၼ်းထီႉ 14 လိူၼ်မၢတ်ႉၶျ်ၼႆႉဝႃႈ ယၢမ်းလဵဝ် လုၵ်ႈဢွၼ်ႇလဵၵ်ႉ ၼႂ်းမိူင်းမၢၼ်ႈ 18 လၢၼ်ႉပၢႆၼႆႉ ႁူပ်ႉလွင်ႈယၢပ်ႇၽိုတ်ႇ တႃႇယူႇၵိၼ်သေ ထိုင်ၸၼ်ႉဢိုပ်းယၢၵ်ႈဝႆႉ ၼႆၶႃႈဢေႃႈ။ သဵၼ်ႈမၢႆ 18 လၢၼ်ႉပၢႆၼႆႉ ၵဵပ်းဝႆႉတႄႇဢဝ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း မိူဝ်ႈပီ 2021 မႃး။ ၼႂ်းလိၵ်ႈပိုၼ်ၽၢဝ်ႇ UNICEF ၼၼ်ႉ ပႃးဝႆႉဝႃႈ လုၵ်ႈဢွၼ်ႇဢိုပ်းယၢၵ်ႈ ၼမ်လိူဝ်မိူဝ်ႈသိုၵ်းပႆႇယိုတ်းဢႃႇၼႃႇၸိုင်ႈမိူင်း 18 ပုၼ်ႈ ၼႆၶႃႈဢေႃႈ။ ၵူၼ်းမိူင်းဢိုပ်းယၢၵ်ႈၶၢၼ်ၸႂ်ၼႆႉ ပဵၼ်ၼႂ်းမိူင်းရၶႅင်ႇ၊ မိူင်းယၢင်းလႅင်၊ မိူင်းၶျၢင်း၊ မိူင်းတႆးပွတ်းႁွင်ႇ လႄႈ တိူင်းၸႄႈၵႅင်း တီႈဢၼ်မီးပၢင်တိုၵ်းႁၢဝ်ႈႁႅင်းသေ ဢၼ်မီးၵူၼ်းပၢႆႈၽေးသိုၵ်းသိူဝ် ၼမ်လိူဝ်ပိူၼ်ႈၸိူဝ်းၼၼ်ႉ ၼႆၶႃႈဢေႃႈ။ ၼႂ်း 2 လိူၼ် ႁူဝ်ပီ 2024 ၼႆႉ ၵူၼ်း ယွၼ်ႉပၢင်တိုၵ်းသေ ၼႂ်းပတ်းပိုၼ်ႉမိူင်းႁူမ်ႈတုမ်ၼႆႉ ၵူၼ်းမိူင်းတၢႆ 207 ၵေႃႉ၊ ၼႂ်းၼၼ်ႉ ပႃးလုၵ်ႈဢွၼ်ႇ 16 ၵေႃႉ၊ ဢၼ်မၢတ်ႇၸဵပ်းသမ်ႉမီး 292 ၵေႃႉ၊ ၼႂ်းၼၼ်ႉ ပႃးလုၵ်ႈဢွၼ်ႇထႅင်ႈ 36 ၵေႃႉ၊ ၵမ်ႈၼမ်ပဵၼ်ယွၼ်ႉမၢၵ်ႇမႅင်းၾင်လိၼ် လႄႈ မၢၵ်ႇၵွင်ႈလူင်သိုၵ်းမၢၼ်ႈ ပႃးဝႆႉၼင်ႇၼႆၶႃႈဢေႃႈ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၵူၼ်းမိူင်းလႆႈၶၢႆႉပၢႆႈတီႈယူႇၸဝ်ႈၵဝ်ႇဝႆႉ မီး 2 လၢၼ်ႉၶိုင်ႈယဝ်ႉ။ ဢၼ်ၶၢမ်ႈလႅၼ်လိၼ်သေ ပၢႆႈၶဝ်ႈသွၼ်ႈယူႇဝႆႉ ၼႂ်းမိူင်းႁိမ်းႁွမ်းသမ်ႉ ဢမ်ႇယွမ်း 60,000 ယဝ်ႉ ဝႃႈၼႆၶႃႈဢေႃႈ။ ယူႇၼီႇသႅပ်ႉတႄႉ ပိုၼ်ၽၢဝ်ႇဝႆႉဝႃႈ လႆႈၸွႆႈထႅမ်ၵူၼ်းတုၵ်ႉယၢၵ်ႈ ပၢႆႈၽေးသိုၵ်းမိူင်းမၢၼ်ႈယဝ်ႉ တၢင်ႇငိုၼ်းဢမေႇရိၵၼ်ႇတေႃႇလႃႇ 208 လၢၼ်ႉတေႃႇလႃႇ ၼႆၶႃႈဢေႃႈ။ လႄႈ တေႃႇထိုင်လိူၼ်ၾႅပ်ႇဝႃႇရီႇသဵင်ႈၼႆႉ ၵိုတ်းယူႇငိုၼ်း 17 လၢၼ်ႉတေႃႇလႃႇၵူၺ်းယဝ်ႉ ဝႃႈၼႆၶႃႈၼေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈ လုၵ်ႈဢွၼ်ႇမိူင်းမၢၼ်ႈ 18 လၢၼ်ႉပၢႆ လႆႈႁူပ်ႉလွင်ႈဢိုပ်းယၢၵ်ႈဝႆႉ ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တေၶိုၼ်းဢွၼ်ပီႈၼွင်ႉၶဝ်ၶႃႈ မႃးထွမ်ႇၶၢဝ်ႇထႅင်ႈဢၼ်ၼႆႉၶႃႈဢေႃႈ။ ႁႅင်းထၢတ်ႈဢၼ်ဢွၵ်ႇပၢင်ႇလၢႆႇလိုၵ်ႉမိူင်းမၢၼ်ႈၼၼ်ႉ ၵၢၼ်မိူင်းပဵၼ်ႁိုဝ်မႃးၵေႃႈယဝ်ႉ ထႆးတေသိုပ်ႇသိုဝ်ႉ ဢမ်ႇၵိုတ်းဢမ်ႇလိုဝ်ႈ ၼႆၶႃႈဢေႃႈ။ မိူင်းထႆးသိုဝ်ႉၸႂ်ႉႁႅင်းထၢတ်ႈဢၼ်ဢွၵ်ႇတီႈပၢင်ႇလၢႆႇလိုၵ်ႉမိူင်းမၢၼ်ႈဝႆႉသွင်ဢၼ် ပဵၼ်ႁႅင်းထၢတ်ႈဢၼ်ဢဝ်မႃးၸႂ်ႉၼႂ်းၵၢၼ်ၾႆးၾႃႉၼႂ်းမိူင်းထႆး တႃႇ 17% ၶွင်ၸိုင်ႈမိူင်းလႄႈ ၵၢၼ်မိူင်းပဵၼ်ႁိုဝ် ၵမ်ႇၽႃႇမီးငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တိုၼ်းတေဢမ်ႇၵိုတ်းဢမ်ႇႁူၼ်လႃးလႃး တေသိုပ်ႇၸႂ်ႉ တေသိုပ်ႇသိုဝ်ႉၸႂ်ႉၵႂႃႇထႅင်ႈၼႆ ၶွမ်ႇပၼီႇ ပေႃးတေႃးထေႃး ၶွင်မိူင်းထႆး ယိုၼ်ယၼ်သေ ၾၢႆႇတၢင်းႁွင်ႈၵၢၼ်ႁႅင်းထၢတ်ႈမိူင်းထႆး ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ်ၼႆႉ ၼင်ႇၼႆၶႃႈဢေႃႈ။ ဢၼ်ၶုတ်းႁႅင်းထၢတ်ႈယူႇတီႈၾင်ႇပၢင်ႇလၢႆႇၼမ်ႉလိုၵ်ႉမိူင်းမၢၼ်ႈၼၼ်ႉ ပဵၼ်ၶွမ်ႇပၼီႇ သေႃးတိၵ လႄႈ ယတၼႃႇ ၼႆၶႃႈဢေႃႈ။ ၶွမ်ႇပၼီႇ ပေႃးတေႃးထေႃး ၶွင်မိူင်းထႆးသမ်ႉ ၵႂၢႆႁူမ်ႈၶုတ်းသေ သိုဝ်ႉၸႂ်ႉ။ လွင်ႈၼႆႉ ၾၢႆႇတၢင်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၵေႃႈ တႅမ်ႈလိၵ်ႈတိုၵ်းသူၼ်းၸူး ၶွမ်ႇပၼီႇ ပေႃးတေႃးထေႃး ၶွင်လူင်ပွင်ၸိုင်ႈထႆးဝႆႉဝႃႈ ႁႂ်ႈၵိုတ်းၵၢၼ်ႁူမ်ႈမိုဝ်းၸွမ်းၸုမ်းသိုၵ်းမၢၼ်ႈဝႆႉ။ ၵူၼ်းတူင်ႉၼိုင်ၵၢၼ်မိူင်းမိူင်းမၢၼ်ႈ လၢတ်ႈသေ ၶၢဝ်ႇ RFA ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ ၶၢဝ်ႇရၢႆႇတႃႇတႄႉ ႁၢႆးငၢၼ်းဝႆႉ မိူဝ်ႈပီၵၢႆ 2023 ဝႃႈ မေႃႇႁႅင်းထၢတ်ႈသွင်ဢၼ်ၶွင်မိူင်းမၢၼ်ႈ ဢၼ်ထႆးသိုဝ်ႉၸႂ်ႉယူႇယၢမ်းလဵဝ်ၼႆႉ 1 ပီၼႆႉ လႆႈႁႅင်းထၢတ်ႈတႃႇႁႅင်းၾႆးၾႃႉ 50% ၶွင်မိူင်းမၢၼ်ႈသေလႄႈ 20% ပဵၼ်တႃႇမိူင်းထႆး ၼႆၶႃႈဢေႃႈ။ မေႃႇႁႅင်းထၢတ်ႈသွင်ဢၼ်ၼႆႉ တႃႇဢၼ်ၼိုင်ႈ လူင်းလၢႆးမိုဝ်းၵိၼ်ၵႅၼ်ႇ တႃႇၶၢႆပၼ်မိူင်းထႆး တေႃႇထိုင်ပီ 2028 တေမႃးၼႆႉသေ ထႅင်ႈဢၼ်ၼိုင်ႈတႄႉ မီးဢႃႇယုသၢၵ်ႈတၢမ်း သိုဝ်ႉၶၢႆတေႃႇၵၼ်ထႅင်ႈ တႃႇ 20 ပီမိူဝ်းၼႃႈ။ ၶၢဝ်ႇရၢႆႇတႃႇ ႁၢႆးငၢၼ်းဝႆႉၼင်ႇၼႆ ၼႆၶႃႈၼေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈ ႁႅင်းထၢတ်ႈဢၼ်ဢွၵ်ႇတီႈပၢင်ႇလၢႆႇလိုၵ်ႉမိူင်းမၢၼ်ႈ ဢၼ်မိူင်းထႆးသိုဝ်ႉၸႂ်ႉတိုဝ်းယူႇ ၼႆၶႃႈဢေႃႈ။ သိုပ်ႇသေ တေၶိုၼ်းဢွၼ်ဢဝ် ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်း ၶၢဝ်ႇငၢဝ်းၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉ ၼႆၶႃႈဢေႃႈ။ ၶေႃႇမတီႇဢူဝ်ႇလမ်ႇပိၵ်ႉလုမ်ႈၾႃႉ IOC ပိုၼ်ၽၢဝ်ႇ ႁၢမ်ႈၵူၼ်းၶႄႉၶႅင်ႇ လဵၼ်ႈႁႅင်းမိူင်းရတ်ႉသျႃး ႁွင်ႉၽဵင်းၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ ၼႂ်းပၢင်ၶႄႉၶႅင်ႇဢူဝ်ႇလမ်ႇပိၵ်ႉ ဢၼ်တေၸတ်းႁဵတ်းတီႈမိူင်းၾရင်ႇသဵတ်ႈ ၼႆၶႃႈဢေႃႈ။ ၶေႃႇမတီႇဢူဝ်ႇလမ်ႇပိၵ်ႉလုမ်ႈၾႃႉ IOC ပိုၼ်ၽၢဝ်ႇ ႁၢမ်ႈၵူၼ်းၶႄႉၶႅင်ႇ လဵၼ်ႈႁႅင်းမိူင်းရတ်ႉသျႃး ပူၵ်းတုင်းၸိုင်ႈမိူင်းၸဝ်ႈၵဝ်ႇ ႁၢမ်ႈႁွင်ႉၽဵင်းၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ တီႈၼႂ်းပၢင်ၶႄႉၶႅင်ႇဢူဝ်ႇလမ်ႇပိၵ်ႉ ဢၼ်တေၸတ်းတီႈမိူင်းၾရင်ႇသဵတ်ႈ ၼႂ်းဝၼ်းထီႉ 26 လိူၼ်ၸူႇလၢႆႇ တေႃႇပေႃးထိုင်ဝၼ်းထီႉ 21 လိူၼ်ဢေႃးၵၢတ်ႉ ပီ 2024 ၼႆႉ ဝႃႈၼႆၶႃႈဢေႃႈ။ IOC ပိုၼ်ၽၢဝ်ႇဝႃႈ ၵူၼ်းလဵၼ်ႈႁႅင်းမိူင်းရတ်ႉသျႃး ၶဝ်ႈၶႄႉၶႅင်ႇလဵၼ်ႈႁႅင်းၸွမ်း ၼႂ်းပၢင်ဢူဝ်ႇလမ်ႇပိၵ်ႉ ဢၼ်တေၸတ်းတီႈဝဵင်းပႄးရိတ်ႉၼၼ်ႉ လႆႈယူႇတီႈသုၼ်ႇတူဝ်သေ လဵၼ်ႈလႆႈလွတ်ႈလွတ်ႈလႅဝ်းလႅဝ်း ၵူၺ်းၵႃႈ တေဢမ်ႇလႆႈပူၵ်းတုင်းမိူင်းရတ်ႉသျႃး တေဢမ်ႇလႆႈႁွင်ႉၽဵင်းၸိူဝ်ႉၸၢတ်ႈမိူင်းရတ်ႉသျႃး ဝႃႈၼႆၶႃႈဢေႃႈ။ ဢၼ် IOC ႁၢမ်ႈတႄႉ ပဵၼ်ႁၢမ်ႈၵူၼ်းလဵၼ်ႈႁႅင်း ဢၼ်ဢွၵ်ႇၼႃႈဢွၵ်ႇတႃ ၵမ်ႉထႅမ်ပၼ်ႁႅင်းယူႇၾၢႆႇမိူင်းယူႇၶရဵၼ်း ၼႂ်းပၢင်တိုၵ်းတင်းရတ်ႉသျႃး။ ႁၢမ်ႈၵူၼ်းလဵၼ်ႈႁႅင်း ဢၼ်ပဵၼ်သိုၵ်းရတ်ႉသျႃးၸိူဝ်းၼႆႉ တိုၼ်းဝႃႈဢမ်ႇပၼ်ၶဝ်ႈမႃးလဵၼ်ႈႁႅင်း တီႈဢူဝ်ႇလမ်ႇပိၵ်ႉ ဝႃႈၼႆဝႆႉၶႃႈဢေႃႈ။ ၽွင်းလူင်မိူင်းပႄးရိတ်ႉ ဢၼ်ပဵၼ်ၸဝ်ႈတႃႇၼၸတ်းပွႆးဢူဝ်ႇလမ်ႇပိၵ်ႉပီၼႆႉတႄႉ လၢတ်ႈတီႈသိုဝ်ႇပဵၼ်တၢင်းၵၢၼ်ဝႃႈ ဢမ်ႇၶႂ်ႈႁႂ်ႈၵူၼ်းမိူင်းရတ်ႉသျႃးလႄႈ ပႄႇလႃႇရုတ်ႉ မႃးၶဝ်ႈႁူမ်ႈပၼ်ႁႅင်းတူၺ်းပွႆးတီႈမိူင်းပႄးရိတ်ႉ ဝႃႈၼႆဝႆႉ။ လွင်ႈႁႄႉႁၢမ်ႈလွင်ႈပၢင်လဵၼ်ႈႁႅင်းဢူဝ်ႇလမ်ႇပိၵ်ႉၼႆႉ ယူႇတီႈလူင်ပွင်ၸိုင်ႈမိူင်းရတ်ႉသျႃးတႄႉ သၢၼ်ၶတ်းႁၢဝ်ႈႁႅင်း။ ၵူၺ်းၵႃႈ ၶေႃႇမတီႇလဵၼ်ႈႁႅင်းမိူင်းရတ်ႉသျႃးတႄႉ ဢမ်ႇတွပ်ႇထဵင် ဢမ်ႇသၢၼ်ၶတ်းၶေႃႈႁၢမ်ႈ IOC ၼႆႉ ဝႃႈၼႆၶႃႈၼေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈပၢင်လဵၼ်ႈဢဵၼ်ႁႅင်းဢူဝ်ႇလမ်ႇပိၵ်ႉ ဢၼ်တေၸတ်းႁဵတ်းတီႈဝဵင်းပႄးရိတ်ႉ မိူင်းၾရင်ႇသဵတ်ႈ ၼႂ်းပီၼႆႉ ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆ သုတ်းယဝ်ႉၵႂႃႇတီႈၼႆႈ ၼႆၶႃႈၼေႃႈ။ သိုပ်ႇထႅင်ႈသေ တေၶိုၼ်းၵႂႃႇလူဢၢၼ်ႇတူၺ်း ၶွမ်းမႅၼ်ႉ တၢင်းႁၼ်ထိုင် ပီႈၼွင်ႉႁဝ်းၶဝ်ၶႃႈ ၼႆၶႃႈၼေႃႈ။ ၸိူဝ်းပႆႇလႆႈသျႄးၵေႃႈ ၸွႆႈသျႄးပၼ်ပႃး ၼႆၶႃႈၼႃႈ။ ယူႇတၢင်းၼွင်ပိင် တၢင်းၽႄသေ ထွမ်ႇယူႇၶႃႈ ယိၼ်းၸူမ်းၶႃႈဢေႃႈ။ ယဝ်ႉၵေႃႈ တၢင်းၶူဝ်လမ်ၼႆၶႃႈၼေႃႈ ထွမ်ႇယူႇၵူႈဝၼ်း ငိၼ်းသဵင်ၵူၺ်း ဢမ်ႇႁၼ်ၼႃႈသေပွၵ်ႈၼႆၶႃႈဝႃႈ။ ထႅင်ႈဢိတ်းၵေႃႈ တေႁၼ်ယဝ်ႉၼႆၶႃႈၼေႃႈ ယဵၼ်းၸႂ်ယဵၼ်းၶေႃးသေ ပႂ်ႉထွမ်ႇပၼ်ၼႆၶႃႈဢေႃႈ။ မႂ်ႇသုင် ယူႇတၢင်းမိူင်းတိင်သေ ႁပ်ႉထွမ်ႇယူႇ ယိၼ်းၸူမ်းၶႃႈဢေႃႈ။ ယဝ်ႉၵေႃႈ ထွမ်ႇယူႇတီႈတၢင်းသီႇပေႃႉၼႆၶႃႈၼေႃႈ။ ပၼ်ႁႃၼႂ်းမိူင်းတႆး ပဵၼ်ၽွၼ်းလီတႃႇပိူၼ်ႈ သၢင်ႈၽၢႆၼမ်ႉတူႈ ပိူၼ်ႈလႆႈလီ ႁဝ်းလႆႈၶီၶႃႈယူႇၼေႃႈၼႆၶႃႈ။ ၸႂ်ႈၶႃႈဢေႃႈ ပဵၼ်သင်မႃး ပၢင်တိုၵ်းသိုၵ်းသိူဝ်ၵေႃႈယဝ်ႉ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ဢၼ်လႆႈၶၢမ်ႇ ဢၼ်လႆႈထူပ်းၽွၼ်းႁၢႆႉမၼ်းတႄႉၵေႃႈ ပဵၼ်ၵူၼ်းမိူင်းတႆးႁဝ်းၶႃႈ ၼႆၼၼ်ႉယဝ်ႉၶႃႈဢေႃႈ။ မႂ်ႇသုင်ၶႃႈၼႆၶႃႈဢေႃႈၶႃႈ မႂ်ႇသုင်ထိုင်ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပေႃးၸိူင်ႉၼၼ် တွၼ်ႈတႃႇလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၶႃႈဢေႃႈ။ ၶွပ်ႈၸႂ်ထိုင်ပီႈၼွင်ႉႁဝ်းၶဝ်ၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဢၼ်ဝႆႉၶၢဝ်းယၢမ်းမီးၵႃႈၶၼ်သေယဝ်ႉၵေႃႈ မႃးႁပ်ႉထွမ်ႇပၼ်ႁႅင်းယူႇ ၵူႈမိူဝ်ႈၵူႈဝၼ်းၼႆၶႃႈဢေႃႈ။ ပေႃးဝႃႈဝၼ်းၸၼ်မႃး ႁဝ်းၶႃႈၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ တူၺ်းထိုင်လုမ်းလႃး ပၢႆးယူႇလီတူဝ် ပၢႆးယူႇလီၸႂ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။